ၵမ်ႈၽွင်ႈ ယင်းလႅၵ်ႈယင်းလႅင် ၵမ်ႈၽွင်ႈ ထဝ်ႈယဝ်ႉ မိုဝ်းၶႅင်တိၼ်ၶႅင် ၼႅတ်ႈယၢၼ်ၼႆႉ တႅၼ်းသဝ်းၽႅင် လွင်ႈႁိူၼ်း ၸိူဝ်းၶဝ် ၼၢင်းလႅင် ၼၢင်းလမ် ၼၢင်းလိုၼ်း ၽွင်းယိင်းဢၼ်ယၢမ်းၶိုၼ်း ၼႆႉ ပေႃးဢမ်ႇတွင်းလုၵ်ႈတွင်းလၢၼ်။ ထႃႇၼႃႇတုၵ်ႉၶေႃး ၵွင်မေႃးတေႃႇတဵမ်ဝၢၼ်ႈ ၵူၼ်းသၢၼ်ပၼ်ဢၼ်ၶၢင်း ႁွင်ႉသဵင် ႁွင်ႉသဵင် ႁႆႈသဵင် မႆႈပေႃး ၸွတ်ႇၼႂ်းဝၢၼ်ႈသွၼ်ၼႃႇၼႃႇ။ ႁိူဝ်ႈတႄႉ တႃႇလႆႈငိုၼ်းတၢႆ တၢင်ႇၽၢႆႇဝေႃးမတ်ႉဝႆႉ ပႆၸၢင်ႈပွႆႇၸိူၵ်ႈ ၵိုင်ႇႁူမ်ႈၵႂၢႆး ၵေႃႈယင်းမတ်ႉၼႂ်းၶွၵ်ႈ ႁဝ်းမဝ်တၼ်းလႆႈဢဝ်မႃး။ ပႃးႁူႉတၢင်းတုၵ်ႉလူင်ၼႆႉ ၸိုင်ၸၢင်ႈတူင်ႇတိူဝ်ႉတဵင်တီႈတႆးလႆႈသုမ်း ယွၼ်ႉၸုမ်းတပ်ႉသိုၵ်း ၸိုင်ႈတႆးယႃႇၼင်ႇၵၼ်တႃႇတိုၵ်းၵၼ်ၼႃႇ ၸုမ်းတပ်ႉသိုၵ်း ၸိုင်ႈတႆးၼင်ႇၵၼ်တႃႇတိုၵ်းၵၼ်လႃႇၼႆ လႃႇၼႆၼေႃႈ။ သူၸဝ်ႈၵူၼ်းလူင် ၶေႃးၶဵဝ်ၶေႃးလၢႆး ၶိူဝ်းတႆးမိူၼ်ၵၼ် ၵႂၢမ်းတႆးမိူၼ်ၵၼ် ပႄႉမႃးတိုဝ်ႉတၼ် လိုမ်းၶိင်း ယၢမ်းလဵဝ် ၸုမ်းႁဝ်းၸၢႆးလႄႈ တင်းယႁၢၼ်းၸဝ်ႈသင်ႇၶႃႇ ယွၼ်းၸီႉၼႄသဵၼ်ႈတၢင်းႁႂ်ႈၸဵဝ်းႁၼ်ၼေႃႈ။ ဢၼ်ၼႃႇၼႆႉ ၽႂ်ၵေႃႈႁဵတ်းဝႃႈၽႂ်မႅၼ်ႈ ၽႂ်ၵေႃႈႁဵတ်းဝႃႈၽႂ်ၵျႃႉ ၶိုင်ၵႃႈတႃႉၵၼ် ဝႃႈၵဝ်ဝႃႈမႃး ႁႂ်ႈတူၺ်းတီႈၼႂ်းပၢပ်ႈပိုၼ်း မိူဝ်ႈသိုၼ်းပူၼ်ႉၶိုၼ်းဝၼ်းၶိုၼ်း သွၼ်ႁဵတ်းတွၼ်ႈသွၼ်ၼႃႇႁဝ်း။ သင်ဝႃႈ RCSS SSPP သွင်ပႃႇတီႇ လွင်ႈၵႃႈတပ်ႉသိုၵ်း ၸိုင်ႈတႆး ၽွမ်ႉၵၼ်တႄႉတႄႉ ၸုမ်းဢၢႆႈၵူၼ်းမိူၵ်ႈလိူင် ဢမ်ႇႁိုဝ်ၸၢင်ႈႁတ်းၼႃႇၵဝ်။ ႁဝ်းဝႃႈ ၶႃႈၵူၼ်းၼႃႇ တီႈၼႂ်းၸိုင်ႈတႆး ၶႂ်ႈယွၼ်းႁႂ်ႈၶမ်းၸဝ်ႈႁူဝ်ပဝ်ႈ သွင်ၸဝ်ႈ ၸုမ်းတပ်ႉသိုၵ်းၸိုင်ႈတႆး လႆႈႁွမ်ႁူမ်ႈႁႅင်းၶွတ်ႇ ႁႅင်းၽွတ်ႈၼႃႈၶွတ်ႇမႂ်ႇ မႄးသႂ်ႇပၼ်ၸိုဝ်ႈမၼ်း တပ်ႉသိုၵ်းလဵဝ် ဢဝ်ၸိုဝ်ႈၵိုင်ႇတပ်ႉသိုၵ်း သႂ်ႇပၼ်ဝႃႈလၢႆးၶဵဝ်ၼႆၼႃႇ ၼႆၼႃႇၼေႃႈ။ ႁဵၼ်းတေႃႇသူၸဝ်ႈ ၶျေႃႉပၼ်ယွမ်းၵၼ်ၶဝ်ႈႁႃ ဢဝ်လွင်ႈလၢႆးလၢတ်ႈလၢႆးၸႃ ႁဵတ်းၵၢၼ်ထူပ်းမိုဝ်း ပေႇဢဝ်လၢႆးယိုဝ်းတိုၵ်းတေႃး ပေႃးတႃႇတႆးၼင်ႇၵၼ် ၸိူဝ်ႉၶိူဝ်းလဵဝ်။ မဵဝ်းဝႃႈဢီႈသင်လွင်ႈလႂ်လႄႈ ၽိၼ်းၵေႃႈဢိၼ်း ၵေႃႈဢိၼ်းႁႂ်ႈယွမ်း ၶျွတ်ႈၼွင်ႉလွင်ႈတေႃးသ မေႃးႁ မႃႇၼ လပ်းသိင်ႇ ပိင်ႇၵုမ်ႇၼႂ်းမိူင်း။ သွင်ၸဝ်ႈမီးပႃႇရမီႇလီၼႅၼ်ႈ ၵတ်ႉၶႅၼ်ႇပၢႆးလွင်ႈဝူၼ်ႉ ၵေႃႇတင်ႈႁဵၼ်းတႆးၽွမ်ႉၵၼ်ၼႆႉ ၽူႈပဝ်ႈႁဝ်းၶႃႈသွင်ၸဝ်ႈႁဝ်း ယႃႇပေႃးမိုင်းပွင်ထိုင်။ ႁိူဝ်း ၼၢင်းဢႃႇ တႅၵ်ႇႁႃတူၺ်း လွင်ႈမျၢတ်ႈလွင်ႈသုမ်း မုၵ်ႉမုၵ်ႉသုမ်းၸဝ်ႈႁဝ်းၶႃႈသွင်ၸဝ်ႈ ဢဝ်ၸၢင်ႈတူၺ်းႁႂ်ႈၽဵင်ႇၽဵင်ႇ လွင်ႈလႆႈလွင်ႈသုမ်းယုၵ်ႉတၢင်ႇၶဵင်ႇ ပဵၼ်ႁူးသုမ်းၼင်ႇၵၼ်ဝႆႉတင်းသွင် ပဵၼ်ႁူးသုမ်းၼင်ႇၵၼ်ဝႆႉတင်းသွင် ၶႃႈယဝ်ႉ ၶႃႈယဝ်ႉ။ သင်ဝႃႈႁူဝ်ပဝ်ႈ RCSS SSPP သွင်ပႃႇတီႇၶမ်းၸဝ်ႈယိၼ်းယဝ်ႉ ဢဝ်ဝၼ်းၸွမ်းႁႂ်ႈပွင်ႇပွင်ႇ ၽွင်းဢၼ်ၼႆႉႁဝ်းပေႃႈၽႃႉမႄႈမိူင်း သူင်ၵႂၢမ်းလၢတ်ႈမႃးထွင် မွင်းႁႂ်ႈသူၸဝ်ႈသွင်မုၵ်ႉၸုမ်း ၽွမ်ႉၵၼ်ၼႆႉ ပေႃးၼႃႇသေပိူၼ်ႈမွင်းၽြႃး။ မွင်းႁႂ်ႈသူၸဝ်ႈသွင်မုၵ်ႉၸုမ်း ၽွမ်ႉၵၼ်ၼႆႉ ပေႃးၼႃႇသေပိူၼ်ႈမွင်းၽြႃး။ ၸွမ်းမၼ်းဢၢင်ႈတင်ႈထၢင်ႇ ဢၢင်ႈႁၢၼ် ပေႃႈၽႃႉမႄႈမိူင်း ႁၢင်ႈယိူင်းဝႆႉ ၸိူဝ်းၼႆႉ လီလႆႈၸဵဝ်း ပေႃႈၸဵဝ်းပွၵ်ႈပဵၼ်ၼႃႇမႃး။ ပႃးႁူႉႁဝ်းၶႃႈ တေသူးတွင်း ၽႅပ်ႉမွင်းဝႆႉတႃႇသေႇ ယွၼ်းႁႂ်ႈသွင်ၸဝ်ႈႁဝ်းလႄႈတင်း လုၵ်ႈၼွင်ႉတပႄး ၸွႆႈမႄးၽွတ်ႈႁႅၼ်းၼႃႇတေ ပဵၼ်တပ်ႉသိုၵ်း သႂ်ႇၶေႃးသိူဝ်ႈလၢႆးၶဵဝ် ၸိုင်ႁႂ်ႈၵူၼ်းတီႈၼႂ်း ၸိုင်ႈၶွင်လူၵ်ႈၵမ်ႇၽႃႇ ႁၼ်ဝႃႈႁဝ်းၼႆႉပဵၼ်တပ်ႉသိုၵ်းလဵဝ် ႁၼ်ဝႃႈႁဝ်းၼႆႉပဵၼ်တပ်ႉသိုၵ်းလဵဝ်ၼႆၼႃႇ ၼႆၼႃႇၼေႃႈ။ ယႃႇႁဵတ်းၵႂၢႆးပၢႆႈဢႅၵ်ႇ၊ ယႃႇတႅၵ်ႇဢွၵ်ႇၼွၵ်ႈၽုင်၊ ယႃႇဢွၼ်မႃႉတႆႇၶူဝ်၊ ယႃႇဢွၼ်ဝူဝ်းတဝ်ႁႆႈ၊ ယႃႇမႆႈပဵၼ်ၽၵ်းၼွၵ်ႈ၊ ယႃႇတွင်ႉထွၵ်ႇၸႅင်ႇထုၼ်၊ ယူႇလၢႆလၢႆ တၢႆတူၵ်းႁူၺ်ႈ၊ ယူႇလၢႆလၢႆ ပၢႆပိူၼ်ႈပွင်ႉ၊ ယူႇၵႆၵၼ်ႁွမ်ႁိူဝ်ႈ၊ ယူႇၵႂ်ႈမိူဝ်ႈၵၼ်တၢႆ။ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၶႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး မဝ်ႇၵႃး ၶဵဝ်ႈၸႃႉ ၽိတ်ႈပၢင်း ၵူမ်ႈၵွမ်ႈၼွမ်းဝႆႈ တေႃႇဢရိယႃႇသင်ႇၶႃႇ သြႃႇသမႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆဢမ်ႇၸိူဝ်းၸႃး လႆႈၸႃႉၵႃႉ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီၵၼ်ၼႆၵေႃႈ ၶႅၼ်းတေႃႈ ႁႂ်ႈလႆႈပဵၼ်ၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေဢဵၼ်းဢၢၼ်းႁဵတ်းၼႅတ်ႈႁႃၼႅတ်ႈၵေႃႈ ႁႂ်ႈမျၢတ်ႈႁႂ်ႈမၢၼ် ဢမ်ႇဝႃႈၼႃႈၵၢၼ်ၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း သႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပတ်ႉလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆးတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်း ၶႂ်ႈတွၼ်း ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် တၢင်းၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်းတွၼ်း ႁႂ်ႈယူႇလႆႈ တေႃႇပေႃးထိုင် ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁဵတ်းဢၢင်ႈသၢင်ႈပွင်တၼ်း လႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ၵွပ်ႈပိူဝ်ႈပုၼ်ႈၽွၼ်း လႆႈပႆၼႂ်းသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင် ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ဢၼ်လႂ်လီပူၵ်းပွင်ဝၢင်းၽႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈႁဵတ်းႁၢင်ႈသၢင်ႈပွင်ဝႆႉ ထႃႈတႃႇၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉမိူဝ်းၼႃႈ ႁႂ်ႈပီႈၼွင်ႉတႆး တဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၼ်း ဝၼ်း ဝၼ်းၶိူဝ်းတႆး၊ ဝၼ်း ဝၼ်း ဝၼ်းၶိူဝ်းတႆး၊ ဝၼ်း ဝၼ်း ဝၼ်းၶိူဝ်းတႆး။ တူၺ်းတီႈလႂ်ၵေႃႈ ၼုင်ႈၶူဝ်းတႆး ပေႃးလၢႆၵႂႃႇယဝ်ႉ။ ဝၼ်း ဝၼ်း ဝၼ်းၶိူဝ်းတႆး၊ ဝၼ်း ဝၼ်း ဝၼ်းၶိူဝ်းတႆး။ ၸၢႆးလႄႈၼုမ်ႇယိင်း ႁူမ်ၸူမ်းပွႆးဝၼ်းတႆးယူႇယဝ်ႉ။ ဝၼ်း ဝၼ်း ဝၼ်းၶိူဝ်းတႆး၊ ဝၼ်း ဝၼ်း ဝၼ်းၶိူဝ်းတႆး။ ဝၼ်းၶိူဝ်းတႆးၼႆႉ ႁဝ်းလႆႈႁၼ် မၢဝ်ႇသၢဝ်ၶဝ်ၵေႃႈ မီးဝႆႉၼမ်။ ၵေႃႉၸၢႆးၵေႃႉယိင်း ၽွမ်ႉပဵင်းၵၼ် သိုပ်ႇသေၸုင်မိုဝ်းႁဝ်းဢမ်ႇယၢၼ်။ ဝၼ်း ဝၼ်း ဝၼ်းၶိူဝ်းတႆး၊ ဝၼ်း ဝၼ်း ဝၼ်းၶိူဝ်းတႆး။ သဵင်ၵွင် သဵင်သႅင်ႇ သဵင်မွင်းတႆး ႁႂ်ႈမၼ်းဢူၼ်ႈမေႃဝႆႉၵူႈၽၢႆႇ။ သိူဝ်တၢႆ သိူဝ်တႅၼ်း လႅၼ်ႈတၢႆ လႅၼ်ႈပုတ်း ၸွမ်းၼင်ႇၵႂၢမ်းမီးဝႆႉၸိူင်ႉၼၼ် သိုပ်ႇႁဵတ်းၵႂႃႇလႄႈ ဝၼ်းၶိူဝ်းတႆး။ ဝၼ်းတႆးၵူၺ်း ႁဝ်းၽွမ်ႉၵၼ် ပႂ်ႉယႃႇပေဝႆႉၸႂ်ၸိူင်ႉၼၼ်။ ဝၢႆးဝၼ်းတႆးၵေႃႈ ႁဝ်းႁၵ်ႉၵၼ် သိုပ်ႇသေၸုင်မိုဝ်း ႁဝ်းဢမ်ႇယၢၼ်။ ၽႂ်ယႃႇပေလိုမ်း ဝၼ်းၶိူဝ်းတႆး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 ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ထိုင် ၵူႈၸဝ်ႈၵူႈပႃးၶႃႈဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈၼေႃႈ။ ၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း၊ ၽႂ်လႆႈၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ ႁႂ်ႈလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ပဵၼ်သႅင်ၾႆးထွင်ႇ ပိူင်ပၼ်ပိင်ႇၺႃႇ တၢင်းႁူႉတၢင်းမေႃ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ၵႄႈလိတ်ႈၵႄႈၶႆ မူၼ်ႉမႄး တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ၸီးပွႆးယေး ၼင်ႇႁိုဝ်တေလႆႈလႅၵ်ႈလၢႆႈ ယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ် ၼႃႇလီႇၵွင်မွင်းယၢမ်းမႃးမိူဝ်ႈၼႆႉ ပဵၼ်ၶေႃႈတုၵ်းယွၼ်းၶွင် ၸဝ်ႈသင်ႇၶႃႇလႄႈၵူၼ်းမိူင်း ၼမ်ႉၵႂၢမ်းၶွင်ၸၢႆးမူးလိင်ႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းၺႃး ပေႃးပဵၼ်ဝၼ်းၼင်ႇပၢတ်ႈၸဵတ်း ဝၼ်းတီႈ 7 ၼႂ်းလိူၼ်ႁူၺ်ႇတီႈ 2 ၵေႃႈပွင်ႇဝႃႈပဵၼ်ဝၼ်းၶိူဝ်းတႆး ဝၼ်းၸိူဝ်ႉၸၢတ်ႈ ဝၼ်းၸိူဝ်ႉၶိူဝ်းတႆး ဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၵေႃႈ ယူႇပႃးတႂ်ႈၵၢၼ်ဢုပ်ႉပိူင်ႇ ပႃးတႂ်ႈၵူၼ်းမိူၵ်ႈၵူၼ်းလိူင်မႃးၵေႃႈ ၸဵမ်မိူဝ်ႈပီဢင်းၵိတ်ႉ 1947 ပုၼ်ႉ တႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်မိူဝ်ႈၼႆႉ မိူဝ်ႈၼႆႉပဵၼ် 2026 ယဝ်ႉ ၼႂ်းၽွင်းယၢမ်း 79 ပီယဝ်ႉၶႃႈ တီႈပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈလုၵ်ႉၽိုၼ်ႉၶိုၼ်ႈမႃးပဵၼ် ၸိူဝ်ႉၶိူဝ်း ပဵၼ်သႃႇသၼႃႇ ပဵၼ်ၽႃႇသႃႇ ပဵၼ်တူဝ်ၶွင်တူဝ် ပီႈၼွင်ႉတႆးႁဝ်းၶႃႈ ၵႂႃႇဝၼ်းတၢင်းမိူဝ်းၼႃႈ တႄႇမိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉ ၵေႃႈလႆႈ 79 ပီယဝ်ႉၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈလႄႈ ပၼ်ႁႅင်းၸႂ်တေႃႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢၼ်ႁူဝ်ထူဝ်းတၢင်း ႁူဝ်ပဝ်ႈလူင် ၵူႈတီႈၵူႈတၢင်း တီႈၶုၵ်းၶူၼ်ႉဝူၼ်ႉလီ တေႃႇဝၢၼ်ႈတေႃႇမိူင်း တေႃႇပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇတီႈလႂ်သေတႃႉၼႆၵေႃႈ ယွၼ်းပၼ်ႁႅင်းၸႂ် ၵူမ်ႈၵွမ်ႈၼွမ်းဝႆႈ ၸိူဝ်းၸႃႉ ဢဵၼ်ဢၢၼ်းၵဵဝ်ႇၸႃး ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ ဢမ်ႇႁႂ်ႈ လွင်ႈၸိူဝ်ႉၶိူဝ်း လွင်ႈၽႃႇသႃႇ လွင်ႈသႃႇသၼႃႇ ၽိင်ႈထုင်းတၢင်းႁၢင်ႈလီ ဢမ်ႇႁႂ်ႈဝဝ်း ဢမ်ႇႁႂ်ႈမွင် တူၵ်းထွင်ယူႇၼႂ်းဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ယၢၼ်ႁိုင် ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ ယဝ်ႉၵေႃႈ ၵၢၼ်ၵႃႉ ၵွင်ႇမွင်း ၼႂ်းပၢင်ပွႆး ပိူၼ်ႈပႃးထူင်ပႃး ပီးပီးဢုတ်းဢုတ်းၼႆႉ ယၢင်ႈၵႂႃႇပႃႈၼႃႈသၢမ်ယၢင်ႈ ယၢင်ႈၵႂႃႇတၢင်းလင်ထႅင်ႈသွင်ယၢင်ႈ ၽိူဝ်ႇၽိူဝ်ႇတေၵႂႃႇထိုင်ၵျွင်း ၼႆႉ ပဵၼ်လၢႆးၵႃႈ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ်ၶႃႈ လႆႈၶိုင်ပွင် ၵၢၼ်ၵႃႈၸွမ်းၵွင်ႇမွင်း ၼႂ်းပၢင်ပွႆး လွမ်ႉမုၼ်တူၼ်ႈၸႂ်ပၼ်ပႃး ပၢႆဢမ်ႇပေႃး ၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်း ဝၼ်းၶိူဝ်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈၵႂႃႇႁူမ်ႈႁွမ်းၽွင်း ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီ သြႃႇမျၢတ်ႈ တပႄး ၼင်ႈပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဝၼ်းထီႉ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 တီႈၵျွင်းတႃႈထူင်းၸႆး တႃႈထူင်းၸႆး တီႈၸႄႈတွၼ်ႈသုၶူဝ်ထႆး မိူင်းထႆး ပွတ်းႁွင်ႇ ပွတ်းႁွင်ႇတွၼ်ႈၸၢၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၵႃႇ ယဝ်ႉၵေႃႈ တပႄးတပၢၼ်း ပႃးၵၼ်ၶုပ်ႉၵၢၼ်ႇဝၢၼ်ဝႆႉ ၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ မႃးၵိင်ႇယူႇၼႂ်းၵွမ်ႇမၢၼ်ႈ တီႈမီးတၢင်းၵတ်းယဵၼ် ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီလူၺ်ႈလီၸင်းလီၸၢၼ်ႇ တပႄးတပၢၼ်း ၶုပ်ႉၵၢၼ်ႇဝၢၼ်ဝႆႉ လႆႈဢဝ်ၶမ်းၼႆႉၶႃႈ ၸပ်းတူဝ်ၸဝ်ႈႁဝ်းၶႃႈဝႆႉ ပေႃးထိုင်ၽွင်းယၢမ်း ၼိုင်ႈပီၼိုင်ႈပွၵ်ႈ တႄႇဢဝ်ဝၼ်းထီႉ 1 တေႃႇပေႃးထိုင်ဝၼ်းထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်မႂ်ႇ လိူၼ်လွင်ႈ လိူၼ် 3 လိူၼ် 4 လိူၼ် 5 သေတႃႉၼႆၵေႃႈ ၵူႈဝၼ်းထီႉ 3 လိူၼ်မီးၼႃးမႃး ႁဝ်းၶႃႈတေလႆႈမီးတၢင်းၵဵဝ်ႇၸႃး ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၢၼ်သၢင်ႈ တႃႇၼပႃႇရမီႇ တေလႆႈလူႇတူၼ်ႈငိုၼ်း လူႇၶဝ်ႈသၢၼ် သပိတ်ႈသၢင်ႇၵၢၼ်း ၸႃႇၵ ဢေႃႇၸႃႇ ဢႃႇႁႃႇရ ၼမ်ႉၵိၼ်ၼမ်ႉသုင် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ႁဝ်းႁူမ်ႈႁွမ်းပွင်ၸွမ်းၵၼ်ၵူႈပီပီၶႃႈ။ ၸဝ်ႈႁဝ်းၶႃႈ လွၼ်ႇၵႂႃႇ တႄႇဢဝ်ပီသႃႇသၼႃႇ 2520 တေႃႇပေႃးထိုင် 2569 ဝႃႇပီၼႆႉၵေႃႈ ပဵၼ်ၽွင်းယၢမ်း 49 ပီယဝ်ႉ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၶႃႈၼႃႇ။ တေႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ၽႂ်ၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃးၶႃႈ။ တႃႇၼတၢင်းလီ ၶွင်မႄႈထဝ်ႈယဵၼ် ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် တင်းမၢၵ်ႈမီးၸီးပွႆးယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ တႃႇၼၶွင်ၸၢႆးၸိင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် ပေႃႈထဝ်ႈဢိၼ်ႇၼႆၶႃႈယဝ်ႉ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈ။ ယဝ်ႉၵေႃႈ မႄႈထဝ်ႈလီၼႆၶႃႈၼေႃႈ။ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈၼႃႇ ပဵၼ်ဝုတ်ႉထုငိုၼ်း ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး ထႅင်ႈ ၸိုဝ်ႈဝႃႈ ၸၢႆးၸိင်ႇ လႄႈ ၼၢင်းၶိၼ်းၶႃႈ။ ယဝ်ႉၵေႃႈ ၸၢႆးယုင်ႇယုတ်ႉ လုင်းလႅင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ပဵၼ်ၽွမ်ႉ တၢင်းမီးတၢင်းၽွမ်ႉ ၽဵင်ႇၽွမ်ႉႁူမ်ႈတေႃႇၵၼ် ႁူမ်ႈႁွမ်းပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈၶိၼ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဝၼ်းထီႉ 3 လိူၼ်မီးၼႃး ပီၼႆႉ တေႁူပ်ႉထူပ်းၺႃး လိူၼ် 4 မူၼ်း ပီႈၼွင်ႉတႆးႁဝ်းၶႃႈ မႃးၶႃႈ ပုၵ်ႉၸေႃႇ ပုၵ်ႉၸေႃႇ ၵုင်ႇၵူၼ်းမုၼ်ငဝ်း ဝၼ်းလိူၼ်ၶွင်မႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ တႃႇၼၶွင်မႄႈၶိၼ်း လူႇၵၢပ်ႈဢၢပ်ႈပၼ် ပေႃႈထဝ်ႈယုၼ်ႉ မႄႈထဝ်ႈယူဝ်ႉ မႄႈထဝ်ႈယူဝ်ႉၶႃႈ ပီႈၼွင်ႉႁဝ်းၶႃႈ ပဵၼ်ဝုတ်ႉထုငိုၼ်းထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးမူၼ်း လႄႈ ၼၢင်းယုင်ႇ ယဝ်ႉၵေႃႈ ၽူႈတီႈပဵၼ်လုၵ်ႈ ၼွင်ႉၸၢႆးဢွၼ်ႇသႅင်မိူင်း ၼွင်ႉယိင်းဢွၼ်ႇၽိတ်ႉၶျယႃး ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈတႃႇၼပႃႇရမီႇ ပွႆးၵိၼ်ယႂ်ႇတၢၼ်းလူင် ၸွမ်းၵၼ်မႃး ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈလႄႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႁွမ်းပွင် ပုၵ်ႈၸေႃႇၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈသွၼ်တွၵ်ႇ ၶႂ်ႈၼပ်ႉတွၵ်ႇ တေႃႇၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ၼင်ႇႁိုဝ်တေထုၵ်ႇႁူမႅၼ်ႈၸႂ်ၶမ်းၼႂ် ၼင်ႇႁိုဝ်တေၸႅတ်ႈၸၢင်ႈတၢင်းလႅင်းပၢင်ႇ ၼင်ႇႁိုဝ်တေၵျိူဝ်းၺႃးတၢင်းၵျိူဝ်းၸႃး တေလႆႈသၢင်ႈတႃႇၼ တေလႆႈၵျႃႉတၢင်းၵမ်ႉၵမ်ၼႂ်းသီႇလ တေလႆႈၼပ်ႉယမ်တေႃႇၽႃႇဝၼႃႇ ၶႅမ်ႉလီၼႃႇ တွင်ႈထၢမ်ဢုပ်ႇဢူဝ်း တိူင်ႇပၢင်ႇတီႈမၢႆၽူင်း ၶၢဝ်ပေႃႈၸေးလေးပၢၼ်ၵဝ်ႇလႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၼေႃႈ။ ၵူၺ်းၼႃႇဝႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ႁဝ်းၶႃႈလိုဝ်ႈၵိုတ်း တႄႇဝၼ်းတီႈ 4 တေႃႇပေႃးထိုင်ဝၼ်းတီႈ 8 တေတႄႇၸႃႉပိုတ်ႇၽုၺ်ႇၵႂႃႇထႅင်ႈ တႄႇဢဝ်ဝၼ်းတၼင်းလႃႇ ဝၼ်းၸၼ်တီႈ 9 ဝၼ်းၼၼ်ႉ ႁဝ်းၶႃႈတေတႄႇၽုၺ်ႇၸႃႉၶိုၼ်း တႄႇၸႃႉပိုတ်ႇၽုၺ်ႇၶိုၼ်း ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးပၢင်ပွႆး တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ယူႇၼႂ်းၵႄႈၵၢင်ၼႆႉ လႆႈလိုဝ်ႈၵိုတ်းဝၼ်းတီႈ 4 တေႃႇပေႃးထိုင်ဝၼ်းတီႈ 8 ပီႈၼွင်ႉႁဝ်းၶႃႈၼေႃႈ။ တႄႇဝၼ်းတီႈ 9 ၵႂႃႇၵေႃႈ ပုၵ်ႈၸေႃႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ။ ပီႈၼွင်ႉတၢင်ႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း တီႈၵျွင်းၸွမ်တွင်းၼႄႇ တီႈသႅင်ႇၶၢႆၶူဝ်းလူႇ တီႈသႅင်ႇၵႃႇၽီႇၼႄႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ် 4-5 ပီယဝ်ႉဢႃႈ 2-3 ပီယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈလႆႈၽိတ်ႈပၢင်းၵႂႃႇဝႆႉပၼ်တီႈမႂ်ႇ တီႈလၢၼ်ႉသႅင်ႇသီႇတႃႇၽွၼ်း ၶွင်မႄႈတိမ်ႇ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃႈၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ႁဝ်းႁူမ်ႁွမ်းပွင် ပဵၼ်ႁူဝ်ၶၼ် ႁူဝ်ၸွႆႉ ႁူဝ်ႁဵင် ႁူဝ်သွင်း ႁူမ်ႁွမ်းပွင် လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈသၢင်ႇၵၢၼ်း လႆႈပဵၼ်ၸဝ်ႈတႃႇၼ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ ၵွပ်ႈပိူဝ်ႈထိုင်ၽွင်းယၢမ်း ၼႂ်းပၢင်ပွႆးၶူးဝႃးၸဝ်ႈႁဝ်းၶႃႈ လူဝ်ႇလူဝ်ႇ ၵူၼ်းဢိပ်းၵူၼ်းၵိုၼ်း ငိုၼ်းၵေႃႈၶွၼ်ႈ လုၵ်ႈဢွၼ်ႇၵူၼ်းယႂ်ႇၵူၼ်းလူင် ၵူႈၸိူဝ်ႉၶိူဝ်းၵူႈၽႃႇသႃႇ သီႇၼႃႈမိူင်းပႅတ်ႇၽၢႆႇ ပိူၼ်ႈဝိၼ်ဝၢႆႇၵႂႃႇၵၼ် တီႈၵျွင်းပုတ်ႉထပၢတ်ႇ ၽႃႇၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ဢႃးလုင်းတင်းမူတ်းတင်းသဵင်ႈ ႁဝ်းလႆႈၸႃႇၵပၼ်ၵူၼ်းဢမျႃးတင်းၼမ် တေပဵၼ်ပုၼ်ႈၽွၼ်းလီ တေႃႇၸၢတ်ႈပၢၼ်ၵူၼ်း တီႈႁဝ်းၶႃႈ လႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈလူႇတူၼ်ႈငိုၼ်း လႆႈသၢင်ႈတႃႇၼ တူၼ်ႈငိုၼ်း တီႈႁဝ်းလူႇၵူႈပီပီၼႆႉ ၶူးဝႃးၸဝ်ႈႁဝ်းၶႃႈ ၽူႈၵွၼ်းၵျွင်း ၽူႈၶိုင်ပွင် လွင်ႈဝတ်ႉထုငိုၼ်း လုမ်းလႃးၵၢၼ်ၵျွင်း ႁႂ်ႈမူတ်း ႁႂ်ႈသႂ် ႁႂ်ႈၸႅတ်ႈ ႁႂ်ႈၸၢင်ႈ ဢဝ်တၢင်းလႅင်းပၢင်ႇပၢႆးပိင်ႇၺႃႇ လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉပိူၼ်ႈၵႂႃႇဢၢပ်ႈယူႇတီႈၵျွင်း လႆႈႁဵၼ်းလိၵ်ႈႁဵၼ်းလၢႆး တႃႇဝုၼ်ႇပုၼ်ႈၽွၼ်း တေပဵၼ်ၼေႃႇ ၶွင်ပုတ်ႉထသႃႇသၼႃႇ ၵႂႃႇဝၼ်းတႃႇမိူဝ်းၼႃႈ ပၢႆဢမ်ႇပေႃးပုၼ်ႈလႂ် တၢင်းဝၢၼ်ႈမိူင်း တူၵ်းယၢပ်ႇတူၵ်းၵိၼ်း တီႈၼၼ်ႈတီႈၼႆႈ ႁူင်းႁဵၼ်းႁူင်းလိၵ်ႈၼႄႇ ႁူင်းယႃသေးယူင်ႇ ဢၼ်ၼၼ်ႉမၼ်းမီး ဢၼ်ၼႆႉမၼ်းပႆႇၸေႉၸုင်ႇ ပိူၼ်ႈလႆႈၽိတ်ႈမွၵ်ႇလၢတ်ႈ တၢင်းၵၢၼ်ၵျွင်းပုတ်ႉထပၢတ်ႈၽႃၼၢမ် ၸဝ်ႈႁဝ်းၵေႃႈ တေလႆႈၽႄဢဝ်ဝုတ်ႉထုၸႃႉၸိူဝ်းၼႆႉ တီႈလႆႈႁူမ်ႈႁွမ်းပွင်ၵၼ်ၼႄႇ ဢဝ်ပဵၼ်ပၼ်တၢင်းယူႇလီ ၸွမ်းႁူင်းယႃသေးယူင်ႇ ပိူၼ်ႈမီးၸၢၵ်ႈဢၼ်ၼၼ်ႉ ပိူၼ်ႈမီးၸၢၵ်ႈဢၼ်ၼႆႉ တီႈၼၼ်ႈတီႈၼႆႈ ၵူၼ်းပဵၼ်ယေႃးၵႃႇ ၸပ်းယေႃးၵႃႇ တၢင်းၶၼ်ၸႂ်ၼမ်ၼႃႇ ဝုတ်ႉထုငိုၼ်းၸႃႉၸိူဝ်းၼႆႉဢႃႉၶႃႈ ပိူၼ်ႈၵေႃႈ ႁဝ်းလႆႈၵုသူဝ်ႇၼႄႇ တူပ်ႉၼိုင်ႈၵေႃႈလူႇဢႃႉ ၸႃႇၵၵေႃႈလႆႈၸႃႇၵ လူႇၵေႃႈလႆႈလူႇဢႃႉ ၵုသူဝ်ႇတူပ်ႉတီႈမၼ်းတေသိုပ်ႇမႃးထႅင်ႈ တီႈၶူးဝႃးၸဝ်ႈႁဝ်းၶႃႈ ၽူႈၵွၼ်းၵျွင်း သိုပ်ႇယိုၼ်ႈပၼ်ၵႂႃႇထႅင်ႈ ပဵၼ်ပုၼ်ႈၽွၼ်းလီတေႃႇၵူၼ်းဢမျႃးတင်းၼမ်ထႅင်ႈ မၼ်းပဵၼ်ၼင်ႇၼႆၶႃႈ။ ၸွမ်းႁူင်းလိၵ်ႈႁူင်းလၢႆး ၵူၼ်းလမ်ၵေႃႈယဝ်ႉ ၸွမ်းၵူၼ်းဝၢၼ်ႈၵူၼ်းမိူင်း ၵူၼ်းတုၵ်ႉၶယၢပ်ႇၵိၼ်း ၵူၼ်းၽၢၼ်ပေႃႈၽၢၼ်မႄႈ ၵူၼ်းပေႃႈမႄႈၽၢၼ်လုၵ်ႈလၢၼ် ၸႃႉၸိူဝ်းၼႆႉ ၸဝ်ႈႁဝ်းလႆႈဢဝ်သိုပ်ႇၵုသူဝ်ႇပၼ်ႁဝ်းထႅင်ႈ မၼ်းပဵၼ်ပုၼ်ႈၽွၼ်းလီ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ် ၵွပ်ႈပိူဝ်ႈမွင်ၵေႃႉ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽူဝ်ၽၢတ်ႇမေး မေးၽၢတ်ႇၽူဝ် ၽၢတ်ႇဢုၵ်ႉၸႃႇပိၵ်ႉၸေးမႃး ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်းၶႃႈ ၵွပ်ႈပိူဝ်ႈလူၺ်ႈၼႂ်းၼႃႈၵၢၼ် ပေႃႈလဵင်ႉမႄႈလဵင်ႉ မွင်ပွၵ်ႈ ႁဝ်းၵႂႃႇပဵၼ်လုၵ်ႈလဵင်ႉပိူၼ်ႈ ၵူၼ်းၵျႃႇပၢၼ်ႇဝႃႈ ၵူၼ်းဢင်းၵိတ်ႉဝႃႈ ၸႃႉၸိူဝ်းၼႆႉ ပိူၼ်ႈပၼ်ႁဝ်းၵႂႃႇၵၢၼ်ၵႂႃႇၵျွင်း ႁႂ်ႈႁဵတ်းၵၢၼ်ယူႇၵူႈမိူဝ်ႈၵူႈဝၼ်း ၵူႈဝိၵ်ႉၵူႈဝူင်ႈၵူႈလိူၼ် ပိူၼ်ႈပၼ်ႁဝ်းၵႂႃႇတၢင်းလႂ်ႁေပွၵ်ႈ ပဵၼ်ပုၼ်ႈၽွၼ်းလီ ဢဝ်ဝုတ်ႉထုငိုၼ်းသႂ်ႇထူင်ထွင်ႉ သူးတွင်းထိုင်တီႈႁဝ်းယူႇၵိၼ်ႁဝ်းသဝ်း ပၢၼ်ၵူၼ်းႁဝ်းယဝ်ႉ ႁဝ်းသူးတွင်းထိုင် ဢထိထၢၼ်ႇယဝ်ႉ ဢဝ်ၵႂႃႇႁူမ်ႈႁွမ်းပွင် ၶႃႈႁဝ်းလႆႈမႃးၽတ်းႁေႃးမဵတ်ႉတႃႇမင်ႇၵလႃႇပၼ် ႁႂ်ႈတေဝတႃႇသြႃႇသမႃး တီႈလူလွမ်လုမ်းလႃးတူဝ်ႁဝ်း ႁိူၼ်းယေးဢုၵ်ႉၸႃႇပိၵ်ႉၸေး လူလွမ်လုမ်းလႃးၼႃႈႁိူၼ်းတႃယေး တင်းၽူဝ်တင်းမေး ၸၢတ်ႈပၢၼ်ၵူၼ်းႁဝ်းၶႃႈ လႆႈဢဝ်ပိတ်ႉၸေးဝုတ်ႉထုငိုၼ်း ႁူမ်ႈႁွမ်းပွင် ပဵၼ်ပုၼ်ႈၽွၼ်းလီ တီႈႁဵတ်းဝႆႉထႃႈ မိူဝ်းၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ပီၼႆႉပီၼႃႈ ၼင်ႇႁိုဝ်ႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈလႅၵ်ႈလၢႆႈပိၼ်ႇလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ႁိမ်းသႅင်ႇၼမ်ႉမၼ်းၽီႇထီႇ ၼႃႈၵဵတ်ႉၵႃးၼၼ်ႉၶႃႈ ႁူမ်ႈႁွမ်းပွင်တီႈၼၼ်ႈ။ မွင်ၵေႃႉတေမိူဝ်းပွႆး ၸိူဝ်ႉၶိူဝ်းၸိူဝ်ႉၸၢတ်ႈ ၼိူဝ်လွႆ ပိူၼ်ႈတေႁူမ်ႈႁွမ်းပွင် ပိူၼ်ႈတေၵႂႃႇပုၵ်ႉၸေႃႇၵၼ်ၵေႃႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃးဢေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းပရိဝၢၼ်းၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မိူဝ်ႈပူၼ်ႉမႃး ႁဝ်းပုၵ်ႉၸေႃႇတီႈၼၼ်ႈတီႈၼႆႈ သွင်တီႈသၢမ်တီႈ ၵူၺ်းၼႃႇ မိူဝ်ႈလဵဝ်ၼႆႉ ႁဝ်းၶႃႈလႆႈဢဝ်မႃးၸုတုမ်ပွင်လေႃး မီးတီႈလဵဝ်ၶႃႈ။ တီႈသႅင်ႇဢၼ်ၼႆႉၶႃႈ ၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ပေႃးႁဝ်းလုၵ်ႉၵဵင်းမႆႇ တေၵႂႃႇၵဵင်းလၢဝ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 6 ၼႂ်းလိူၼ်ႁူၺ်ႇထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 4 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ လိူၼ် 3 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေလႆႈလပ်းႁူပ်ႉထူပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် ထီႉ 16 ၶႃႈ တေပဵၼ်လိူၼ် 3 လွင်ႈ 14 ၶမ်ႈ လိူၼ် 3 လပ်း တႃႇတီႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇ ၵျူဝ်ႇပိူဝ်ႇပႅတ်ႈၵၼ်ၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းၸၼေႇ ဝၼ်းသဝ် ထီႉ 14 ၶႅမ်ႉလီၼႃႇၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီဢေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတႄႇၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း၊ ဢမ်ႇလီတႄႇၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း၊ ၽီလူင်ယူႇၼႃႈၽၢႆႇတၢင်းတူၵ်းၶဝ်။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း၊ ၶုတ်းၼမ်ႉမေႃႈ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸိ လီငိူင်ႉဝႄႈဢေႃႈ။ ၽီၵိၼ်ၸၢင်ႉဢေႃႈ ဢမ်ႇလီတႄႇၸႃႉ သိုဝ်ႉၸၢင်ႈမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅၵ်ႇၶႅမ်ႉလီၼႃႇ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလိုပ်ႈလမ်းၵဵၼ်ႇၽေး ၶဵၼ်ၽၢတ်ႇဝၢၼ်ႈယၢၼ်မိူင်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇတီႈတေဢဝ်ၶူဝ်းၵုၼ်ႇတူင်ႉၼိုင် သုတ်းၶၢႆႉၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်း မၢၵ်ႇလၢင်း မၢၵ်ႇမူႉ မၢၵ်ႇငုၼ်း မၢၵ်ႇၶေႃးလိင်း တႄႇၸႃႉသႂ်ႇၽုၼ်ႇသႂ်ႇပုၺ် ၽုၵ်ႇသွမ်ႈ ၶႅမ်ႉၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈတဵမ်တေႃႇပေႃးလူၼ်ႉ တေႃႇပေႃးလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇလႆႈၸႃႇၵႃႉ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ ပဵၼ်ပုၼ်ႈၽွၼ်းလီၶႃႈ။ ဢႃႇၼႃႇယႂ်ႇမိူဝ်ႈၼႆႉၶႃႈ ဝၼ်းဢႃႇၼႃႇယႂ်ႇ ဝၼ်းၵုင်ႇယႂ်ႇ ၼင်ႇႁိုဝ်ဢႃႇၼႃႇႁဝ်းတေတူဝ်းတွၼ်း ၼင်ႇႁိုဝ်ၵုင်ႇမုၼ်ႁဝ်းတေႁိူဝ်ႈႁိူင်း သူးတွင်းတိူင်ႇတၢင်းႁိူဝ်ႈႁိူင်းပိူင်းသႂ် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ၶႅမ်ႉၼႃႇဢေႃႈ။ မေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ မေႃဢုပ်ႉပိူင်ႇၼႃႈႁိူၼ်း မေႃဢုပ်ႉပိူင်ႇၼႃႈၵၢၼ်ၼႃႈဝၢၼ်ႈ ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း ၼႆႉၶႅမ်ႉၼႃႇၶႃႈ။ ဢႃႇၼႃႇယႂ်ႇၵုင်ႇယႂ်ႇမိူဝ်ႈၼႆႉၼေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်း ၶွင်တႄႉတႄႉလႆႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူး တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ဢေႃႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ပေႃႈ ပေႃႈ တႆႈဢဝ်ၼၼ်ႉ တႆႈမိူဝ်ႈၼႆႉ ၸွင်ႇလႆႈၼႄဢေႃႈ ပေႃႈ။ ၵူၼ်းဝၼ်းဢီႈသင်ၶႃႈ။ ၽူဝ်ၶႃႈ ၵူၼ်းဝၼ်းသဝ် လုၵ်ႈႁၢမ်ႈပဵၼ်ၵူၼ်းဝၼ်းၽတ်းဢေႃႈ။ လႆႈလီၼႃႇၶႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ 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 လႆႈလႆႈ ႁူႉပေႃႈၼေႃႈ။ ဢီႈသင်ၶႃႈၵေႃႈ။ လႆႈလႆႈ လၢႆမူင်း ႁူႉၶႃႈၼေႃႈ။ 7 မူင်း 9 မိၼိတ်ႉၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလူး။ ယၢၵ်ႇၶႂ်ႈထၢမ်ပေႃႈဝႃႈ ဢၼ်တီႈတဵၼ်းၼႆႉ ပေႃးလီဝႃႈ ဝၼ်းၸၼ်ၼႃႈၼႆႉၵေႃႈ ပေႃးဝႃႈတေၶိုၼ်းမီးမႂ်ႇၼႆ တီႈဝဵင်းၵုင်းၵၢမ်းဢႃႈၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ တေပိုတ်ႇၽုၺ်ႇ ဝၼ်းတီႈ 9 ၶႃႈၼေႃႈ။ ဢေႃႈၶႃႈ ဢေႃႈ။ ယူႇတၢင်းလႂ်ၵၼ်လႃႇလုၵ်ႈ။ လွႆသၵဵတ်းၼႆႉၶႃႈပေႃႈ ၼႆႉ ၵႆႉၵႆႉၵၼ် မႄႈၶိူဝ်းၼႆႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ လႆႈလုၵ်ႈၼေႃႈ။ ဢေႃႈၶႃႈ ၵေႃႈတီႈဝဵင်းၵုင်းၵၢမ်း တေပိုတ်ႇဝၼ်းၸၼ်တီႈ 9 ၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈ ပေႃးလီဝႃႈ ၼွင်ႉသမ်ႉပဵၼ်ဝၼ်း ပဵၼ်လိူၼ်လႃႈတၢမ်ႇၼွင်ႉၼႃႈပေႃႈၼေႃႈ။ ၼွင်ႉဝႃႈဝၼ်းထီႉ 12 ၼႆႉ တေၵႂႃႇပူႇၸႃႇမႃးဝႆႉၼႆ ပေႃးဝႃႈဝၼ်းထီႉ 17 ၵေႃႈ ဝၼ်းၶိုၼ်းလိူၼ်လႃႈတၢမ်ႇၼွင်ႉၵေႃႈ ပူၼ်ႉယဝ်ႉၼႆ။ ၼွင်ႉဝႃႈၼွင်ႉတေတႆႈတဵၼ်းၸူၵ်ႈတဵၼ်းလၢပ်ႈ ယူႇလီၵိၼ်ဝၢၼ်ၼႆၶႃႈၼႆႉၼႃႇ။ ပဵၼ်သင် လိူၼ်မၵ်းၶၢမ်ႇၵေႃႈတႆႈလႆႈ ယႃႇပေတႆႈၺႃးဝၼ်း ယႃႇပေတႆႈၺႃးဝၼ်းပႅတ်ႈမၼ်းၼၼ်ႉၵူၺ်း မၼ်းပဵၼ်သင်ၼႃႇ။ ဢေႃႈ တၢမ်းၼိူဝ်တၢမ်းလႃႈ ပေႃးၸိူင်ႉၼၼ်ၼႃႇၼေႃႈ ၼၼ်ႉမၼ်းတေပဵၼ်ပုၼ်ႈၽွၼ်းလီ တႆႈဢဝ်ၸူၵ်ႈဢဝ်လၢပ်ႈဝၼ်းထီႉ 14 ၼႃႇ။ ဢေႃႈၶႃႈ။ 14 တႆႈဢဝ်ၸူၵ်ႈဢဝ်လၢပ်ႈ ယဝ်ႉၵေႃႈဝၼ်းထီႉ 16 တႆႈပႅတ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ လႄႈၵေႃႈ ၼၼ်ႉၼႃႇ ၼွင်ႉတေၵႂႃႇၵမ်ႇပူးၶျႃးမႃး ဝၼ်းထီႉ 12 ၼႆႉၶႃႈ ဝၼ်းၽတ်း ၵမ်ႇပူးၶျႃးမႃးဝႆႉႁေၶႃႈ။ လီ လီၶႃႈ လီၶႃႈ လုၵ်ႈၼႃႈ ၵႂႃႇတီႈဝဵင်းၵုင်းၵၢမ်းၼႃႈ။ ဢေႃႈၶႃႈ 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 မႂ်ႇသုင်ၶႃႈပေႃႈ မႂ်ႇသုင်ၶႃႈ ယိၼ်းလီယိၼ်းတူမ်ႈ။ ၶိူဝ်းတႆး ဢွၼ်ၵၼ်ႁၼ်ႁွင်ႈလႄႈ ယႃႇပေပႅတ်ႈ ၶိူဝ်းတႆးႁဝ်းၵႂႃႇလႄႈ။ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၢၼ်ၼႃႇ။ တေမႃးတူင်ႉတႅမ်ႇ ၸွမ်းလူၺ်ႈႁဝ်းပဵၼ်တႆး မွၵ်ႇၶေႃႈသိုင်ႈၵၢၼ် တႃႇၽုၼ်ႇၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၼ်ပိူၼ်ႈ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈပိူၼ်ႈ ၶိူဝ်းယွၵ်ႇၵေႃႈပဵၼ်ၶိူဝ်းႁဝ်း ၶူဝ်းၽၢၼ်ၵေႃႈပဵၼ်ၶူဝ်းႁဝ်း ပၼ်ယွၵ်ႇၵၼ်ၵေႃႈယႃႇၼူပႅတ်ႈ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈၶိူဝ်းတႆးၼႆႉပေၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်းပဵၼ်တႆး မွၵ်ႇၶေႃႈၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၼ်ပိူၼ်ႈ ပေႃးႁဝ်းႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဝ်းႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈပိူၼ်ႈ ၶူဝ်းယွၵ်ႇၵေႃႈပဵၼ်ၶူဝ်းႁဝ်း ၶိူဝ်းၽၢၼ်ၵေႃႈပဵၼ်ၶိူဝ်းႁဝ်း မၼ်းယွၵ်ႇထၢၼ်ႇႁိုဝ်ၵေႃႈယႃႇလူဝ်ႇပႅတ်ႈ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ။ ၶိူဝ်းတႆးၶႃႈ ၼမ်ၵႂၢမ်းပေႃႈထဝ်ႈသၢႆမၢဝ်း ၵၢပ်ႈပၢၼ်ဢယွႆႈဢယွႆႈ သၢၵ်ႈတိုၵ်ႉလႆႈ 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇ ႁွၼ်ႉလႆႈၽၢၵ်ႇတွၼ်ႈ သေႃႉသူၼ်းႁႂ်ႈပီႈၼွင်ႉတႆး လႆႈမီးၸႂ်မၵ်းမၼ်ႈမၼ်ႈၵိုမ်း မီးတၢင်းၸႂ်ႁၵ်ႉပႅင်း လွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရၵၢၼ် မိူင်းၽၢင်ဢေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ဢၼုမေႃးတၼႃႇ သႃႇထု ႁူမ်ႁွမ်းပွင်ယဝ်ႉ ပေႃႈၸေးလေး။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉ ဢၵုမ ပုၵ်ႉၸေႃႇ ႁူမ်ႁွမ်းပွင် ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸေႃႇတီႈၼၼ်ႈ ႁူမ်ႁွမ်းပွင်တီႈၼၼ်ႈ။ ပီႈၼွင်ႉမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်ႈပုၵ်ႉၸေႃႇ ႁူမ်ႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႁွမ်းပွင်တီႈၼၼ်ႈ။ ၵူၺ်းၼႃႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇ ၸူဝ်ႈၵႅပ်ႉၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ႁဵတ်းသႅင်ႇမႂ်ႇႁိူၼ်းမႂ်ႇယူႇၶႃႈ တီႈသႅင်ႇၼွင်ႉၼၢင်းပေႇ ဢိင်ၽိမ်း ဢေႃးရဝၼ်းဢေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႂႆႇ ႁူမ်ႁွမ်းပွင်လႆႈ ၶဝ်တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းဢၢင်ႇၵႃႇ တီႈ 3 လိူၼ်မီးၼႃး။ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်သီႇမူၼ်း။ လိူၼ်သီႇမူၼ်းပီၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ၵွပ်ႈပိူဝ်ႈသိုဝ်ႈတၢင်းဝၼ်းမႃႇၶပုၵ်ႉၸေႃႇ။ ဝၼ်းမႃႇၶပုၵ်ႉၸေႃႇ မီးတၢင်းဢယေးယႂ်ႇယူႇဝႃႈ ပဵၼ်လိူၼ်သီႇမူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ မႃႇၶၼႆႉ ပေႃးပီလႂ် ပေႃးပီလိူၼ် 8 ႁူၺ်ႇလဵဝ် ပထမဝႃႇ ၶဝ်ႈဝႃႇလိူၼ် 8 ႁူၺ်ႇလဵဝ် ဢမ်ႇၸႂ်ႈတုတိယဝႃႇ ဢမ်ႇလႆႈၶဝ်ႈဝႃႇ ၼႂ်းလိူၼ် 8 ႁူၺ်ႇတီႈသွင်ၼႆႉၵေႃႈ တေသိုဝ်ႈတၢင်းလိူၼ်သၢမ်မူၼ်း။ ၵူၺ်းၼႃႇ ပီၼႆႉပဵၼ်တုတိယဝႃႇ ပဵၼ်ပီဝႃႇထပ်ႈၼႆလႄႈ မႃႇၶပုၵ်ႉၸေႃႇ တေၵႂႃႇသိုဝ်ႈတၢင်း ဝၼ်းလိူၼ်သီႇမူၼ်း ဢၢင်ႇၵႃႇတီႈ 3 ဝၼ်းပိၼ်ႇလၢႆႇသင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ။ ပဵၼ်ဝၼ်းလိူၼ်မူၼ်းတဵမ်ႁူၺ်ႇၶႃႈ။ ပဵၼ်ဝၼ်းတီႈဢရႁၼ်ႇတႃႇ ၸဝ်ႈသင်ႇၶႃႇ ၸဝ်ႈရႁၢၼ်းၼႆႉ 1250 ပႃး ဢမ်ႇလႆႈမၵ်းၶိၼ်းၵၼ်ၶႃႈ။ ဢမ်ႇလႆႈၶိၼ်း ဢမ်ႇလႆႈမၵ်းမၼ်ႈတေႃႇၵၼ်။ ၵူၺ်းၼႃႇဝႃႈ ၸႂ်ၸဝ်ႈႁဝ်းၶႃႈ တင်း 1250 ပႃး 1250 ပႃး လႆႈၵျႂႃႉၵၼ် သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝႃႇ ဢဵၼ်းဢၢၼ်းတီႈတေၵႂႃႇတီႈၵျွင်းဝေႇလုဝုၼ်ႇ ၼႂ်းမိူင်းရႃႇၸၵျူဝ်ႇ ဢဵၼ်းဢၢၼ်းတီႈတေၵႂႃႇထွမ်ႇတြႃး တေႃႇပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၼင်ႈ ပၢတ်ႈသၢမ်ၵေႃႈ ရႁၢၼ်းၸႃႉၸိူဝ်းၼႆႉ ၸဝ်ႈသင်ႇၶႃႇၸႃႉၸိူဝ်းၼႆႉ ပဵၼ်တီႈၸဝ်ႈႁဝ်းၶႃႈ လႆႈဢွင်ႇၼႂ်းၸၼ်ႉဢရႁၼ်ႇတႃႇ တင်းမူတ်းတင်းသဵင်ႈယဝ်ႉ။ ယဝ်ႉၵေႃႈ ပၢႆဢမ်ႇပေႃး ၼႂ်း 1250 ပႃးၼႆႉ ၵူႈၸဝ်ႈၵူႈပႃး ပဵၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၽူႈလႆႈၺၢပ်ႈဢဝ်မႃးပဵၼ်ၸဝ်ႈၸၢင်း ဢဝ်မႃးပဵၼ်မုၼ်ၸၢင်း ပဵၼ်ၼင်ႇၼႆၶႃႈ ၼႂ်းၵၢပ်ႈပၢၼ်ၼၼ်ႉ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ လိူၼ်သီႇမူၼ်း ပီၼႆႉ တႃႇတီႈတေလႆႈသၢင်ႈတႃႇၼပႃႇရမီႇ ၸွမ်းၵၼ် ပွႆးၵိၼ်ယႂ်ႇတၢၼ်းလူင်ၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းလမ်းပၢင်းၼႆႉၶႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈသတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ပီႈၼွင်ႉတၢင်းသၼ်သၢႆးလူင် ၵဵင်းမႆႇ ထမ်ႇမတႃႇၼတၢင်းလီ ၸိုဝ်ႈဝႃႈ ၸၢႆးၵၢင်းၶမ်းၼႆၶႃႈၼေႃႈ။ မွင်တီႈပိူၼ်ႈႁွင်ႉဝႃႈ ၵႂၢင်းၶမ်းၼႆၵေႃႈမီးၶႃႈ။ ဢၼ်ၼႆႉ ၵၢင်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼၢင်းၵွၼ်ႇသႅင် ႁူမ်ႈလူၺ်ႈလုၵ်ႈယိင်း ၼုယေႇ ယဝ်ႉၵေႃႈ လုၵ်ႈၸၢႆး ၼၵ်ႉရူပ်ႉၶႃႈ။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်မႃးၵူႈပီပီၼႆႉ ၸူဝ်ႈၶၢဝ်းဝဵင်းၵဵင်းမႆႇ မိူင်းၸိုင်ႈထႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 102 ၶၼ် 120 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ထမ်ႇမတႃႇၼတၢင်းလီ ႁႂ်ႈပဵၼ်တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးဢူၵ်း ၼၢင်းသႂ် ယဝ်ႉၵေႃႈ လုၵ်ႈၸၢႆး ၸၢႆးသၢႆၶျူၼ်း ၵႅပ်ႉၼိုင်ႈ ၸူဝ်ႈၶၢဝ်း သၼ်သၢႆးလူင် ဝဵင်းၵဵင်းမႆႇ ၸိုင်ႈထႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ပီႈၼွင်ႉတၢင်းသၼ်သၢႆးလူင်ၶႃႈ 106 ၶၼ် ၵဝ်ႈပျႃး 169 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ထႅင်ႈထူင်ထႅင်ႈထွင်းၼႆႉၵေႃႈ ထိုင်ပေႃႈၸေးလေးပၢၼ်ၵဝ်ႇသေၵမ်းၶႃႈ ထိုင်ယဝ်ႉၶႃႈ မႂ်ႇသုင်ၶႃႈ တၢင်းလီၸၢႆးတီး ယဝ်ႉၵေႃႈ ၼၢင်းႁွမ် မႄႈပႃႈထုၼ်း ၸၢႆးမႄႉ ၼွင်ႉဢေး ယူႇတၢင်းမိူင်းထႆး ၸိုင်ႈထႆး ၵဵင်းမႆႇ တႃႇၼတၢင်းလီတီႈၼႆႈ ဢမ်ႇလႆႈတႅမ်ႈဝႆႉဝႃႈ ပဵၼ်ဝတ်ႉထုငိုၼ်းၵႃႈႁိုဝ် ၼႃႈထူင်ၼႃႈထွင်း ပေႃးထူၵ်းထွင်းဢွၵ်ႇမႃးယဝ်ႉ တေမႃးယွၼ်းမဵတ်ႉတႃႇမင်ႇၵလႃႇပၼ်ထႅင်ႈပၢတ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႆႈ ပူႇၸေႃႇတႄႉၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈ တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပၵေႃႇလမ်း ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ သၢမ်သွႆႈသၢမ် တွင်ႈထၢမ်မႃးႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်းတီႈၼၼ်ႈ ၼွၵ်ႈဝဵင်းၵဵင်းႁၢႆးဢေႃႈ။ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ သႅင်လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်းတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႄႈ ႁူမ်ႈႁွမ်းၽွင်းလႆႈ တီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ฮัลโหลครับ สวัสดีครับ ဢေႃႈ ဝႃႈႁိုဝ်ၶႃႈ။ ၼႆႉ ႁဝ်းၸွမ်းမႃး မိူဝ်ႈၼႆႉ မိူဝ်ႈဝၼ်းတိတ်းတႆးၼႆႉ တူဝ်တႆးဝၼ်း ၵူၼ်းဝၼ်းႁၢင်ႈ ၵူၼ်းဝၼ်းႁၢင်ႈၶႃႈ။ วันพัดกับวันเสาร์ครับ เมียวันเสาร์ ผมวันพัด ဝၼ်းၽတ်းလႄႈဝၼ်းသဝ်ၼႆႉၼေႃႈ။ တႆးလႆႈလီၶႃႈ။ မိူဝ်ႈၼႆႉ မိူဝ်ႈၽုၵ်ႈလႆႈ ဝၼ်းထီႉ 6 ထီႉ 7 2 ဝၼ်းၼႆႉ လႆႈလီၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ၸေႈၽိူၵ်ႇ သၢႆႉၶႂႃၶႃႈ။ ဢဝ်ၸေႈၽိူၵ်ႇၼၼ်ႉၼႃႇ လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ သီလိူင်ၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ သီလိူင်ၼၼ်ႉဝႆႉၶႂႃ။ ၵႂႃပုၵ်ႉၸွႆႈလႆႈမႃးလႃႈလုၵ်ႈ ၵႂႃ 7 မူင်း 9 မိၼိတ်ႉလုၵ်ႈ။ မိူဝ်ႈလႅင်းၼႆႉ လၢႆမူင်းၶႃႈ။ 7 မူင်း 9 မိၼိတ်ႉဢေႃႈလုၵ်ႈ။ ဢေႃႈ 7 မူင်း 9 မိၼိတ်ႉ။ ဢေႃႈ မိူဝ်ႈလႅင်းဢႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပုၵ်ႉၸွႆႈလႆႈမႃးလႃႈလုၵ်ႈ။ ၼမ်ႉပေႃႇသႃႇဝႃႇၶႃႈ။ လႆႈလီ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတၼ်းၼႃႈလုၵ်ႈ။ ၸုတ်ႈမိူဝ်ႈၼႆႉၵပ်းဝၼ်းၽုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ မိူဝ်ႈၼႆႉ တေၶႅမ်ႉၵႂႃႇယူႇ။ မိူဝ်ႈၼႆႉၵေႃႈ ၶႅမ်ႉၼႃႇၶႃႈၼေႃႈ။ ဝၼ်းထီႉ 6 ၼေႃႈ။ ဢေႃႈ ၶႃႈ ၶႃႈ။ ၶႃႈ ယူႇလီမၢၵ်ႈမီးသေၵမ်းၶႃႈလုၵ်ႈ။ ၶႃႈ ၶႃႈ ၶွပ်ႈၶုၼ်ၶႃႈ။ ၶႃႈ။ ၵၢၼ်ၵူၼ်းၼုမ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းၶႅပ်းၶူၺ်ၶွင်ၸၢႆးသၢႆမၢဝ်း ၸၢႆးသၢႆလႅင်း ႁူမ်ႈႁွမ်းပွင် ပဵၼ်တႃႇဝုၼ်ပုၼ်ႈၽွၼ်း တႃႇတီႈတေလေႃႇသေႃႉသူၼ်းပၼ် မၢၵ်ႇႁူဝ်ၸႂ်ပီႈၼွင်ႉတႆး မီးတၢင်းႁတ်းႁၢၼ် ပွင်ၵၢၼ်တီႈပဵၼ်ၽွၼ်းလီ တႃႇဝုၼ်ပုၼ်ႈၽွၼ်း ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ လွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ ပီႇၸေႇ ဢယေးယႂ်ႇ ၸိူဝ်ႉၶိူဝ်းတႆးၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ပေႃးၸေးလေး လႆႈၶႃႈ။ ၵႂႃႇပုၵ်ႉၸေႃႇ ႁူမ်ႈႁွမ်းပွင် ၸွင်ႇလႆႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ တႃႇဝုၼ်ႇပုၼ်ႈၽွၼ်း တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပိၵ်ႉဢိုတ်း တႄႇဝၼ်းထီႉ 4 တေႃႇပေႃးထိုင်ဝၼ်းထီႉ 8 ၼႆလႄႈ ပေႃးထိုင်ဝၼ်းတၼင်းလႃႇ ဝၼ်းၸၼ်ထီႉ 9 ၸင်ႇၵွႆႈပႃးၵၼ်ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶႂ်ႈတွင်ႈထၢမ်တိူင်းပၢင်ဢုပ်ႇဢူဝ်းၵေႃႈ ၸူဝ်းၵၼ်တွႆႇသၢႆမၢႆၽူင်း တီႈမၢႆၽူင်း ၶၢဝ်ႇပေႃႉၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ သွၵ်ႈၵျႃႇ ဝၼ်းသုၵ်းထီႉ 13 ၸၼေႇ ဝၼ်းသဝ်ထီႉ 14 တီႈၽဵဝ်ႈလၢင်ႉၽဵဝ်ႈ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမူတ်းသႂ် တေၸႅတ်ႈၸၢင်ႇလႅင်းပၢင်ႇၵႂႃႇ ဝၼ်းတၢင်းမိူဝ်းၼႃႈ ပုၵ်ႈၸေႃႇတႆႈ 808 ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 16 လိူၼ် 3 လပ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈၵႂႃႇတႆႈဢဝ်ၶိုၼ်း ၼႂ်းဝၼ်းထီႉ 19 ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ် 4 မႂ်ႇ ပီႈၼွင်ႉႁဝ်းၶႃႈ လိူၼ် 3 တေသုတ်းသဵင်ႈ ဝၼ်းတၼင်းလႃႇ ဝၼ်းၸၼ်ထီႉ 16 ၼႆယဝ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလၢင်းၶိူဝ်း တီႈသႅင်ၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၼႂ်းတၢင်းမိူင်းတႆးၶႃႈ ႁူမ်ႈႁွမ်းပွင်လႆႈၶႃႈ။ ပုၵ်ႈၸေႃႇၶွင်တႄႉတႄႉလႆႈ တေလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ်ထီႉ 7 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉ လႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းယူႇတီႈၼႃး ဢမ်ႇလီတေၸႃႉၵဵဝ်ႇၸႃႉသွင်ႇၼမ်ႉၼႃး ထွင်ႈၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ။ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ မႆႉၵွၼ်ႇ မႆႉတူင်ႇ မႆႉၵွၼ်ႇ မႆႉပႅၼ်ႈ မႆႉၽၵ်း မႆႉႁူဝ်ႉ မႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ငိူင်ႉဝႄႈၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ တီႈမၼ်းပေပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ၽႃႉႁိူဝ်ႈႁိူင်းပိူင်းသႂ် ၽႃႉတီႈသႅင်ႇၵိတ်ႉတူၵ်းသႂ် ၼင်ႇၽၢတ်ႇသီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၵိတ်ႉတူၵ်းသႂ် ၼင်ႇၽၢတ်ႇ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႉၸွၼ်ႉ ယႃႉထူမ်ၼႃးလိၼ် ႁူဝ်လူလူ လဵင်ႉၸဝ်ႈတီႈၸဝ်ႈတၢင်း ၼႂ်းၼႃးလိၼ် တီႈလႆႈသိုဝ်ႉ တီႈလႆႈၶၢႆ ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ၽုၵ်ႇသွမ်ႈပၢတ်ႇထူၺ်ႈ 16 လႅမ်ႈတႃႇသေ တိမ်ႇသဵင် ဢမ်ႇလီၶျႃးဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး။ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၼႃႇၶႃႈ။ ပဵၼ်ဝၼ်းၸူမ်ၶၢမ်ႇသၢင်ႇ ၺၢပ်ႈၸၢင်ႉၵေႃႈလႆႈလီ ပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ဢူဝ်ႈ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် သြႃႇသမႃး ယွၼ်းတုၵ်းယွၼ်းတေႃႇ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပူႇၵွၼ်းၸေႇတွၼ်ႇ ပူႇၵွၼ်းဢိူင်ႇ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈၽွၼ်းလီ တေလႆႈၼမ်မိူၼ်ၼင်ႇ ဢႃႇၼႃႇၶွင်ရႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်းၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငွၵ်း ၶူၼ်ႁူဝ်လႆလီ တႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈ မိူင်းထႆးၶႃႈဢေႃႈ။ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းယူႇလီ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈၽူဝ်မေး ၸဵဝ်းလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တႃႇၼ သီႇလ ၽႃႇဝၼႃႇ ၸၢတ်ႈလႂ်ပၢၼ်လႂ် လႆႈၵျၢင်ႉလႆႈၵမ် လႆႈၼပ်ႉယမ် ႁဵတ်းဢၢင်ႈသၢင်ႈပွင်မႃးၼႆၵေႃႈ ၶႅၼ်းတေႃႈ ၸဵဝ်းလႆႈပဵၼ်ပွၵ်ႈမႃး မျႃႉမႃးထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉၵေႃႈ မျႃႉထွၵ်ႈမျွၵ်ႈပၼ် တၢင်းယူႇလီ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈမီးငိုၼ်းၶမ်း တၢင်းယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူင်းတႆး မိူင်းတႆး ၶိုၼ်ႈယႂ်ႇသုင် ပဵၼ်ၽႂ်လႆႈသိူဝ်းၸႂ်။ မိူင်းတႆး မိူင်းတႆး လၵ်းသိင်ႇဝႆႉ ပဵၼ်ၽႂ်ဢမ်ႇႁၼ်လႅင်း ၵေႃႈဝူၼ်ႉတူၺ်းလူ။ ၶိူဝ်းတႆး ၶိူဝ်းတႆး ၶိုၼ်ႈယႂ်ႇသုင် ပဵၼ်ၽႂ်တေႁဵတ်းၵၼ်။ ၶိူဝ်းတႆး ၶိူဝ်းတႆး တူၵ်းတႅမ်ႇဝႆႉ ပဵၼ်ၽႂ်သမ်ႉၵိၼ်ၸႂ် မိူဝ်ႈယၢမ်းလဵဝ် မၼ်းတႃလႆႈ လႆႈၵွပ်ႈၶိူဝ်း လႆႈယွႆႉ ယွႆႉၵွပ်ႈမိူင်းတႆးလူင် လိူတ်ႈလႆတူၵ်းၵေႃႈ တူၵ်းၵွပ်ႈသင် ၵေႃႈႁႃၶၼ် ဢၢႆႈဝႃႈသီႇ ဝႃႈႁူဝ်